မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵူၺ်း ၸိူဝ်းၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 31 လိူၼ်ထူၼ်ႈ 7 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ငဝ်းလၢႆး တၢင်းပွတ်းတွၼ်ႈ ဝဵင်းလႃႈသဵဝ်ႈၼႆႉၶႃႈၼေႃႈ။ ပၢင်တိုၵ်းၼႂ်းဝဵင်းလႃႈသဵဝ်ႈ ႁၢဝ်ႈႁႅင်းၶႃႈ။ သင်ၶၸဝ်ႈ လူႉလွၼ်ႇၵေႃႈမီး ၵူၼ်းမိူင်းဢၼ်လႆႈလူႉသဵင်ႈသၢႆၸႂ်ၵေႃႈမီးၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 ပီ 2024 ၶႃႈ တီႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉ ပၢင်တိုၵ်းသိုပ်ႇပဵၼ်ႁၢဝ်ႈႁႅင်းဝႆႉသေ ငိၼ်းၶၢဝ်ႇဝႃႈ တပ်ႉသိုၵ်းၵူဝ်းၵၢင်ႉ ႁူမ်ႈၸုမ်းလုၵ်ႉၽိုၼ်ႉၶဝ် ဢွၼ်ၵၼ်ၶဝ်ႈလူမ်ႇတိုၵ်း တပ်ႉတိူင်းသိုၵ်းငဝ်ႈငုၼ်းၸဵင်ႇႁွင်ႇဝၼ်းဢွၵ်ႇ ၶွင်ႇသီႇသိုၵ်းမၢၼ်ႈၼႆၶႃႈ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ ယွၼ်ႉပိူဝ်ႈဝႃႈ ပၢင်တိုၵ်းလႄႈ သင်ၶၸဝ်ႈၵေႃႈ လူႉလွၼ်ႇၼမ် ၵူၼ်းမိူင်းၵေႃႈ လူႉသဵင်ႈသၢႆၸႂ်တင်းၼမ်။ ၼႂ်းၶၢဝ်းတၢင်းပၢင်တိုၵ်း ၸမ် 1 လိူၼ်ၼႆႉ ယင်းပႆႇၸၢင်ႈၵဵပ်းၽဵဝ်ႈလႆႈ ၶၢပ်ႈတူဝ်ၵူၼ်း ဢၼ်သဵင်ႈသၢႆၸႂ်ၵႂႃႇၼၼ်ႉ တင်းသဵင်ႈၼႆၶႃႈဢေႃႈ။ လၢတ်ႈၼႄဝႃႈ လႆႈငိၼ်းဝႃႈ ၶဝ်ၶဝ်ႈတိုၵ်းတပ်ႉမၢႆ 626 ဢၼ်မီးၼႂ်းပွၵ်ႉမၢႆ 9 ၼၼ်ႉၼႆၶႃႈဢေႃႈ။ ၶဝ်ၶတ်းၸႂ်လူမ်ႇၶဝ်ႈတီႈၼႂ်းတိူင်း ယႃႉမၶ ၼႆၵေႃႈဝႃႈ ၶမ်ႈသိုၼ်းၼၼ်ႉၼႆ ႁၢင်ႈဝႃႈ ၶဝ်ၶဝ်ႈၵႂႃႇလႆႈတီႈၼႂ်းတပ်ႉယဝ်ႉ ၾၢႆႇပုၼ်ႉၵေႃႈ ၶိုၼ်းယိုဝ်းၶိုၼ်းဝႃႈၼႆ။ တပ်ႉလွတ်ႈလႅဝ်းၵူၼ်းမိူင်းၶႃႈၼေႃႈ PPLA ဢၼ်ႁူမ်ႈသိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇဝႃႈ ၶဝ်တိုၵ်းသိမ်းဝႆႉလႆႈ တပ်ႉၾၢႆႇၵပ်းသိုပ်ႇလႃႈသဵဝ်ႈ တပ်ႉၵၢပ်ႇလဵၵ်းမၢႆ 7005 တပ်ႉၶိူင်ႈတိုၵ်းမၢႆ 242 လႄႈ ဝၢင်းတေႃႇမၢၵ်ႇၵွပ်ႉ တပ်ႉသိုၵ်းၶႃႈၼေႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈလၢတ်ႈဝႃႈ လႆႈၶဝ်ႈၵႂႃႇၵဵပ်းသိမ်းပႅတ်ႈ တပ်ႉသိုၵ်းမၢၼ်ႈ ဢၼ်ၵႂႃႇယူႇဝႆႉတီႈၼႂ်း ဝၢင်းဝတ်ႉၵျွင်းမၢၼ်ႈသူႈ လႄႈတင်း တႃႈလူတ်ႉၾႆးၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းႁၢဝ်ႈႁႅင်းလႄႈ မၢၵ်ႇလူင်တူၵ်းသႂ်ႇတီႈဝတ်ႉၵျွင်း တေႇဢိၼ်းၵူႇသေၵေႃႈ သင်ၶၸဝ်ႈလႆႈလူႉလွၼ်ႇတင်းၼမ် ၵူၼ်းမိူင်းၵေႃႈလႆႈလူႉသဵင်ႈသၢႆၸႂ်။ လိူဝ်သေၼၼ်ႉ မၢၵ်ႇတူၵ်းသႂ်ႇႁူင်းႁဵၼ်းၸၼ်ႉသုင် မၢႆ 8 လႄႈ တီႈၼၼ်ႈၼႆႉၵေႃႈ မီးၵူၼ်းမၢတ်ႇၸဵပ်းလူႉသဵင်ႈသၢႆၸႂ်ၸွမ်းၼမ်ၼႆၶႃႈ။ ၵူၼ်းပိုၼ်ႉတီႈသိုပ်ႇလၢတ်ႈထႅင်ႈဝႃႈ တီႈႁူင်းႁဵၼ်းၸၼ်ႉသုင်မၢႆ 8 ၼၼ်ႉ မီးဝႆႉၵူၼ်းပၢႆႈၽေးၼမ် ယွၼ်ႉမီးၸမ်တပ်ႉ 626 လႄႈ ဢၢပ်ႈတေပဵၼ် လုၵ်ႈမေးၵူၼ်းသိုၵ်းမၢၼ်ႈၶဝ် ပၢႆႈၵႂႃႇယူႇတီႈၼၼ်ႈ ႁဵတ်းၸိူင်ႉၼႆ မိူဝ်ႈဝႃးၼႆႉ မီးၵူၼ်းမၢတ်ႇၸဵပ်းလူႉသဵင်ႈၼမ်ဝႃႈၼႆၶႃႈဢေႃႈ။ ငဝ်းလၢႆးတီႈလႃႈသဵဝ်ႈၼႆႉၼႆႉ မၼ်းသုၵ်ႉယုင်ႈဝႆႉသေ ဢမ်ႇၸၢင်ႈႁူႉလႆႈၸႅင်ႈလႅင်း လွင်ႈလူႉလွင်ႈသဵင်ႈ ၸိူဝ်းၼၼ်ႉ တႄႉတေႃႈၼၼ်ႉၶႃႈၼႃႇၼေႃႈ။ တေလႆႈဝႃႈ ၸိူင်ႉႁိုဝ် မၼ်းပႆႇၸၢင်ႈယိုၼ်ယၼ်လႆႈ ၸိူင်ႉၼႆ ၾၢႆႇလႂ်ၵေႃႈ ပႆႇပိုၼ်ၽၢဝ်ႇပဵၼ်တၢင်းၵၢၼ်ၼႆၶႃႈ။ ၽူႈၸွႆႈထႅမ်ၵူၼ်းပၢႆႈၽေးၵေႃႉၼိုင်ႈ လၢတ်ႈဝႃႈ တီႈလႃႈသဵဝ်ႈၼႆႉ ယွၼ်ႉဢမ်ႇပႆႇၸၢင်ႈၵဵပ်းသိမ်းလႆႈ ၶၢပ်ႈတူဝ်ၵူၼ်းလႄႈ ဢၢႆတူႇဢၢႆၼဝ်ႈ သမ်ႉပေႃးမဵၼ်လူင်ဝႆႉ။ တီႈႁိမ်းႁူင်းယႃၵေႃႈ ႁၼ်ၶၢပ်ႈတူဝ်ၵူၼ်းသိုၵ်း ပဵၼ်ၵေႃပဵၼ်ၵွင်လူင်ဝႆႉ ႁဵတ်းၸိူင်ႉၼႆဢေႃႈ။ ၼႂ်းၵူၼ်းဢၼ်လူႉသဵင်ႈသၢႆၸႂ်မၢတ်ႇၸဵပ်းၼၼ်ႉၶႃႈ ၵူၼ်းသိုၵ်းၾၢႆႇသိုၵ်းမၢၼ်ႈၵေႃႈပႃး ၾၢႆႇသိုၵ်းလုၵ်ႉၽိုၼ်ႉၵေႃႈပႃး ၵူၼ်းမိူင်းၵေႃႈပႃး တႃႇတေလႆႈႁူႉတႅတ်ႈၼႅတ်ႈၼၼ်ႉၵေႃႈၼႆ သိုဝ်ႇၶၢဝ်ႇၵပ်းၾူၼ်းၸူးၵႂႃႇတီႈလႂ်ၵေႃႈဢမ်ႇလႆႈ ယွၼ်ႉပိူဝ်ႈဝႃႈ သၢႆလႅင်းၾူၼ်းၸိူဝ်းၼႆႉၵေႃႈ ၶၢတ်ႇဝႆႉၼႆၶႃႈ။ ၽူႈၸွႆႈထႅမ်ၵူၼ်းထူပ်းၽေးၵေႃႉၼိုင်ႈၵေႃႈ တႅမ်ႈတၢင်ႇဝႆႉၼိူဝ်ၾဵတ်ႉသ်ပုၵ်ႉ သုၼ်ႇတူဝ်မၼ်းၸၢႆးဝႃႈ ၵူၼ်းမိူင်းၸိူဝ်းဢၼ်ၶမ်ယူႇတီႈၼႂ်းပၢင်တိုၵ်း ၼႂ်းဝဵင်းလႃႈသဵဝ်ႈ ယွၼ်းတၢင်းၸွႆႈထႅမ် ႁႂ်ႈၵႂႃႇႁပ်ႉၶဝ်ပၢႆႈၵႂႃႇတီႈလွတ်ႈၽေး မီးယူႇမွၵ်ႈ 300 ပၢႆၸိူဝ်းၼႆႉ။ ယွၼ်ႉပိူဝ်ႈဝႃႈ သဵင်ၵွင်ႈသဵင်မၢၵ်ႇဢမ်ႇထၢတ်ႇလႄႈ ပႆႇၸၢင်ႈၵႂႃႇၸွႆႈထႅမ်ၶဝ်ဢွၵ်ႇမႃးၼႆၶႃႈ။ ယူႇတီႈတပ်ႉသိုၵ်းၵူဝ်းၵၢင်ႉ MNDAA တႄႉၵေႃႈ ဢဝ်လႃႈသဵဝ်ႈသႂ်ႇၶဝ်ႈၼႂ်းၼႃႈလိၼ်ၽွင်းငမ်းၶိုၵ်ႉတွၼ်းမၢႆၼိုင်ႈၶဝ်သေ ပိုၼ်ၽၢဝ်ႇဝႃႈ လႆႈတႄႇၶိူင်ႈပွင်ၵၢၼ်ၽွင်းငမ်း ဢိၵ်ႇတင်း ၵၢၼ်ႁူမ်ႇလူမ်ႈဝဵင်းလႃႈသဵဝ်ႈယဝ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇတူၺ်းၵႂႃႇယဝ်ႉၵေႃႈ ၼႂ်းဢူၵ်းၼႂ်းၸႂ်ၼႆႉ ဝူၼ်ႉၵႂႃႇၸွမ်းႁၼ်ၼႂ်းတႃၶႃႈၼေႃႈ။ လုၵ်ႉတီႈၼႆႈသေ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင်ၶွင် ပီႈၼွင်ႉဝဵင်းမူႇၸေႊ ဢွၼ်ၵၼ်တႆႈတဵၼ်း ယွၼ်းသူးႁႂ်ႈၵူၼ်းမိူင်းတႆးလွတ်ႈၽေးၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 ပီ 2024 ၼၼ်ႉၼႆႉ ပီႈၼွင်ႉဝဵင်းမူႇၸေႊ မိူင်းတႆးပွတ်းႁွင်ႇၶဝ် မႃးၸူႉလုမ်းတုမ်ၵၼ်တီႈဝတ်ႉၵျွင်း ၼၼ်ႇတဝုၼ်ႇ ၼၼ်ႇတဝုၼ်ႇၶႃႈၼေႃႈ ဝဵင်းမူႇၸေႊသေၵေႃႈ ဢွၼ်ၵၼ်တႆႈတဵၼ်းယွၼ်းသူး ၸွမ်းၼင်ႇလွင်ႈယုမ်ႇယမ်ၸၢဝ်းပုတ်ႉထသႃႇသၼႃႇ ႁႂ်ႈဢၼ်ၵူၼ်းမိူင်းတႆးပွတ်းႁွင်ႇၶႃႈၼေႃႈ လႆႈလွတ်ႈၽေးသေၵမ်း ဝႃႈၼႆၶႃႈ။ လိူဝ်သေၼၼ်ႉမႃးၵႃႈၼႆႉ ယၢမ်းၵၢင်ဝၼ်းၼႆႉၵေႃႈ ၽူႈႁွင်ႉၵႂၢမ်းၸၢႆးသႅင်ၸွမ်ၾႃႉ ၸၢႆးသႅင်ၸွမ်မၢဝ်း ၼၢင်းၶမ်းၼွင်ႉ ယိင်းၶိူဝ်း ႁူမ်ႈပႃးၽူႈႁွင်ႉၵႂၢမ်းလၢႆၵေႃႉ ၽူႈၶဝ်ႈၸုမ်းပၢႆးမွၼ်းတႆးလၢႆလၢႆၵေႃႉသေၵေႃႈ ဢွၼ်ၵၼ်တင်ႈသုမ်ႉလူႇၶၢမ်ႇ ၵဵပ်းငိုၼ်းတႃႇတေၸွႆႈထႅမ်ပၼ်ၵူၼ်းပၢႆႈၽေးၼႆၶႃႈ။ တီႈမိူင်းတႆးပွတ်းႁွင်ႇၼႆႉ ဝၢႆးသေတပ်ႉသိုၵ်းဢူၺ်းလီသၢမ်ၸုမ်း ပိုတ်ႇၼႃႈသိုၵ်း 1027 1027 ၸူးတပ်ႉသိုၵ်းမၢၼ်ႈယဝ်ႉ ပဵၼ်ပၢင်တိုၵ်းၼႂ်းလၢႆလၢႆၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇ ၵူၼ်းမိူင်းလႆႈပွႆႇၽႃႈႁိူၼ်းယေး ပၢႆႈၽေး ၸွတ်ႇၵႂႃႇၵူႈတီႈၵူႈတၢင်း ဢၼ်ႁူဝ်သႅၼ်မၼ်း ဝၢၼ်ႈဝဵင်းၼႆႉၵေႃႈ လႆႈလူႉၵွႆ ၾႆးလုၵ်ႉမႆႈ ၵူၼ်းမိူင်းလူႉသဵင်ႈမၢတ်ႇၸဵပ်းၸွမ်းတင်းၼမ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် ပီႈၼွင်ႉတၢင်းပွတ်းတွၼ်ႈဝဵင်းမူႇၸေႊၶႃႈ။ လုၵ်ႉတီႈၼႆႈသေၵေႃႈ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၼွၵ်ႈမိူင်းဢိတ်းၼိုင်ႈၼႆၶႃႈ။ ၶၢဝ်ႇၼွၵ်ႈမိူင်းဢၼ်ၼႆႉတႄႉၵေႃႈ ပူႇတိၼ်ႇပၼ်ၾၢင်ႉဢမေႇရိၵၢၼ်ႇ ပၢင်တိုၵ်းမၢၵ်ႇမိတ်ႉသၢႆးၼႆႉ ၸၢင်ႈပဵၼ်မႃးၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 ပီ 2024 ၶႃႈၼေႃႈ ၸွမ်ၸိုင်ႈရတ်ႉသျႃး ဝလႃႇတီႇမီႇယႃႇ ပူႇတိၼ်ႇ လၢတ်ႈဝႃႈ သင်ဢမေႇရိၵၢၼ်ႇ ဢဝ်မၢၵ်ႇမိတ်ႉသၢႆး သႅၼ်းယိုဝ်းၵႆ ၵႂႃႇပၵ်းဝႆႉတီႈမိူင်းၵျႃႇမၼီႇ ပေႃးဝႃႈၼႆၸိုင် ရတ်ႉသျႃးၵေႃႈ တေႁဵတ်းၸိူင်ႉၼၼ်မိူၼ်ၵၼ်လႄႈ တေၵႂႃႇပၵ်းတီႈဢၼ်ၸၢင်ႈတိုၵ်းတေႃးသႂ်ႇမိူင်းဝၼ်းတူၵ်းလႆႈၼၼ်ႉၼႆၶႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2024 ပူၼ်ႉမႃးၼၼ်ႉ ဢမေႇရိၵၢၼ်ႇ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ တေတႄႇဢဝ်မၢၵ်ႇမိတ်ႉသၢႆး သႅၼ်းယိုဝ်းၵႆ ၵႂႃႇပၵ်းတီႈမိူင်းၵျႃႇမၼီႇ ၼႂ်းပီ 2026 လႄႈ ပဵၼ်သုၼ်ႇၼိုင်ႈ တႃႇတေၽိူမ်ႉထႅမ်ႁႅင်းသိုၵ်း တပ်ႉသိုၵ်းဢမေႇရိၵၢၼ်ႇ။ ပေႃးယဝ်ႉၵေႃႈ ယင်းမီးထႅင်ႈမၢၵ်ႇၼူၾႆး ဢိၵ်ႇတင်းမၢၵ်ႇမိတ်ႉသၢႆး ဝၢႆးၽႆးလိူဝ်သဵင်ထႅင်ႈၼႆၶႃႈၼေႃႈ။ ၽူႈၼမ်းရတ်ႉသျႃး သိုပ်ႇလၢတ်ႈထႅင်ႈဝႃႈ ဢမေႇရိၵၢၼ်ႇၼၼ်ႉၼႆႉ ႁဵတ်းႁႂ်ႈမီးလွင်ႈသုၵ်ႉယုင်ႈမႃး လွင်ႈဢၼ် တေႃႉသူင်ႇၶိူင်ႈသၢင်ႈမၢၵ်ႇမိတ်ႉသၢႆးပၼ်တီႈမိူင်းတႅၼ်းမၢၵ်ႉလႄႈ မိူင်းၾီႇလိပ်ႉပိၼ်း။ ပေႃးယဝ်ႉၵေႃႈ ယင်းဢဝ်ၵႂႃႇတႅၵ်ႈၼိူင်းဝႃႈ ပဵၼ်ၵၢၼ်တႅပ်းတတ်းဢၼ်မိူၼ်မိူဝ်ႈပီ 1979 လွင်ႈဢမေႇရိၵၢၼ်ႇဢဝ်မၢၵ်ႇမိတ်ႉသၢႆးၵႂႃႇပၵ်းဝႆႉတီႈၼႂ်းၵုၼ်ယူးရူပ်ႉၼၼ်ႉ ႁဵတ်းႁႂ်ႈၽၢႆႇတၢင်းသူဝ်ႇဝီႇယႅတ်ႉ လႆႈၼၵ်းၸႂ်တႄႉတႄႉၼႆၶႃႈ။ မိူဝ်ႈဢွၼ်တၢင်းၵေႃႈ ၼႆႉ ပူႇတိၼ်ႇၶႃႈၼေႃႈ ယၢမ်ႈဢွၵ်ႇမႃးပၼ်ၾၢင်ႉဝႃႈ ရတ်ႉသျႃးၼႆႉ တေသိုပ်ႇႁဵတ်းဢွၵ်ႇမၢၵ်ႇမိတ်ႉသၢႆး သႅၼ်းယိုဝ်းၵႆလႄႈ ယိုဝ်းပၢၼ်ၵၢင် ယိုဝ်းပၢင်ၵၢင်ထႅင်ႈပွၵ်ႈၼိုင်ႈ ဝၢႆးသေဢမေႇရိၵၢၼ်ႇ သူင်ႇမၢၵ်ႇမိတ်ႉသၢႆး မဵဝ်းလဵဝ်ၵၼ် ၵႂႃႇပၵ်းဝႆႉတီႈၼႂ်းၵုၼ်ယူးရူပ်ႉလႄႈ ဢေးသျႃးၼၼ်ႉၼႆၶႃႈ။ ၶေႃႈမုၼ်းၼႆႉၵေႃႈ ပဵၼ်ၶၢဝ်ႇၼွၵ်ႈမိူင်းၶႃႈလႄႈ ပိုင်ႈမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႉ ဢွၵ်ႇဝႆႉၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။